မႂ်ႇသုင်ၶႃႈ ၼႆႉၵေႃႈတေပဵၼ်ၵႂၢမ်းပၼ်ပွၼ်း သပ်ႉပိတိယေႃး ၼႆၶႃႈၼေႃႈ။ ဝႃႈၸွမ်းၵၼ်ၶႃႈ ၵပ်ႉပီႇၶဝ် ဢၼ်တေၶၢမ်ႇမႂ်ႇမႂ်ႇၼၼ်ႉၶႃႈၼေႃႈ။ သပ်ႉပိတိယေႃး ဝိဝႃႇသၼ်ႇတု သၵ်ႉၵရေႃးၵေႃး ဝိၼႃႇသၼ်ႇတု မႃႇတေႇ ၽဝတ်ႉတၼ်ႇတရႃႇယႃႇ သုၶီႇ တီႇၶႃႇယုၵေႃး ၽဝ ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ၵမ်းၼႆႉၵေႃႈ တၵႃႇၶဝ်ၵေႃႈ သႃႇထုဢဝ် ၼၼ်ႉၶႃႈၼေႃႈ။ တႃႇၵပ်ႉပီႇမႂ်ႇမႂ်ႇၶဝ်ၶႃႈၼေႃႈ။ ဢၼ်ၼႆႉမီးပီႈၼွင်ႉၶႃႈ ယွၼ်းမႃးလၢႆၵေႃႉၼိုင်ႈၶႃႈၼေႃႈ။ ဢမ်ႇလႆႈႁဵတ်းပၼ်ၼႆၶႃႈၼႃႇ။ ၵမ်းၼႆႉ ႁဵတ်းဝႆႉပၼ်ၼႆၶႃႈၼႃႇ။ ဢၼ်ၼႆႉတေပဵၼ် သပ်ႉပိတိယေႃး ပွတ်းပွတ်းၵူၺ်းၶႃႈၼေႃႈ။ ဢၼ်ယၢဝ်းယၢဝ်းမၼ်းၵေႃႈတေမီးၼႆၶႃႈၼေႃႈ။ ဢၼ်တီႈပွင်ႇမၼ်း ပႃႇလိၽႄတႆးမၼ်းၵေႃႈတေမီးယူႇၼႆၶႃႈၼေႃႈ။ ဢၼ်ၼၼ်ႉတႄႉမၼ်းယၢဝ်းၼႃႇၶႃႈၼေႃႈ။ ဢဝ်ဢၼ်ၼႆႉၵွၼ်ႇၶႃႈၼႃႇ။